မႂ်ႇသုင်ၶႃႈ မႂ်ႇသုင် တႆးၵေႃႉၵူႈၵေႃႉ မႂ်ႇသုင်ၶႃႈ လႄႈ မႂ်ႇသုင် ပေႃႈမႄႈပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ မႂ်ႇသုင်ၶႃႈ။ မီးပီႈၼွင်ႉထၢမ်မႃး ပိူၼ်ႈယူႇတၢင်းတီႈၵႆၼႃႇ ယူႇတၢင်းမိူင်းတႆးႁဝ်းၼႃႇ ပိူၼ်ႈထၢမ်မႃး ၸႂ်ႉမၢႆၽူင်းမဵဝ်းလႂ် လႆႈငိုၼ်းလီၼႆၶႃႈ။ ပီႈၼွင်ႉႁဝ်းယူႇၼႂ်းမိူင်းတႆး ပိူၼ်ႈၵေႃႈဢမ်ႇႁူႉၸၵ်းႁဝ်း ႁဝ်းၵေႃႈဢမ်ႇႁူႉၸၵ်းပိူၼ်ႈ ၵူၺ်းၵႃႈ ပိူၼ်ႈသမ်ႉထူဝ်းထၢမ် ထူဝ်းမႃးထၢမ်ဝႃႈ ၸႂ်ႉမၢႆၽူင်းၸိူင်ႉႁိုဝ်လီ လုင်းသြႃႇ ႁႂ်ႈလႆႈငိုၼ်းၼမ်ၼမ်ၼႆဝႃႈ။ ယွၼ်းလုင်းသြႃႇႁဝ်း လၢတ်ႈပၼ်ဢိတ်းၶႃႈလူး။ ႁဝ်းၶႃႈယူႇၵႆၼႃႇ ႁဝ်းၶႃႈယူႇတၢင်း မၢင်ၵေႃႉၵေႃႈယူႇလႃႈသဵဝ်ႈ မၢင်ၵေႃႉၵေႃႈယူႇၵျွၵ်ႉမႄးၼႃႇ မၢင်ၵေႃႉၵေႃႈယူႇမိူင်းပွၼ် ယူႇၵေႃႉတီႈၵေႃႉတၢင်းထူဝ်းမႃးၼႃႇ ၵမ်ႈၽွင်ႈၵေႃႈယူႇလွႆလႅမ် ၵမ်ႈၽွင်ႈၵေႃႈယူႇမိူင်းသူႈၼႃႇ ၵမ်ႈၽွင်ႈၵေႃႈယူႇမိူင်းပၼ်ႇ ပီႈၼွင်ႉထူဝ်းမႃးထၢမ်ဝႃႈ ၸႂ်ႉမၢႆၽူင်းၸိူင်ႉႁိုဝ် ဢၼ်ႁႂ်ႈမီးငိုၼ်းၼမ်ၼမ် ႁႂ်ႈလႆႈငိုၼ်းၼမ်။ ၼႆႉလုင်းသြႃႇမႃးတႅမ်ႈဝႆႉ မီးယူႇၵဝ်ႈတူဝ် ၵဝ်ႈတူဝ်ၼႆႉ ပေႃးဝႃႈၼႂ်းမၢႆၽူင်းၽႂ်မီး 878 ၵေႃႉၼၼ်ႉၶႃႈ လႆႈငိုၼ်းၼမ်ထီႉၼိုင်ႈၶႃႈ။ ၵေႃႉၼၼ်ႉတေမီးငိုၼ်းၼမ်ထီႉၼိုင်ႈၶႃႈၼေႃႈ။ မၢႆၽူင်းၽႂ် ၼမ်ႇပၢတ်ႈၽူင်းၽႂ်မီး 878 ၵေႃႉၼၼ်ႉၼႃႇ တေမီးငိုၼ်းၼမ်လိူဝ်ပိူၼ်ႈ ႁႃငိုၼ်းလႆႈၼမ်လိူဝ်ပိူၼ်ႈ။ ၵႆႉၵေႃႈၵႆႉၼႃႇ ၵႆႉႁႃငိုၼ်းၼႃႇ ႁႃငိုၼ်းလႅတ်း ႁႃငိုၼ်းၵျႃႉၼေႃႈ။ လွင်ႈၽၢႆႇႁႃငိုၼ်းတႄႉ ၵေႃႉၼၼ်ႉၵျႃႉလိူဝ်ပိူၼ်ႈၼႃႇ။ ဢၼ်ၼႆႉၶႃႈ ပေႃႈမႄႈပီႈၼွင်ႉႁဝ်း ဢၼ်ထၢမ်မႃးၼၼ်ႉ ထၢမ်ဝႃႈ မၢႆၽူင်းၼႆႉ ၸႂ်ႉၸိူင်ႉႁိုဝ် ႁႂ်ႈမီးငိုၼ်း ႁႂ်ႈလႆႈငိုၼ်းၼမ် ႁႂ်ႈမီးငိုၼ်းၼမ်ၼႆႉ ၶႃႈၵေႃႈ ယူႇတီႈမိူင်းထႆး ယူႇၵဵင်းမႆႇၶႃႈ။ ၶႃႈၸိုဝ်ႈသြႃႇမိူင်းလီၼႃႇ လၢတ်ႈမႃးတၢင်းသၢႆလူမ်း ပေႃႈမႄႈပီႈၼွင်ႉႁဝ်း ယူႇၵျွၵ်ႉမႄး ယူႇလႃႈသဵဝ်ႈ ယူႇတၢင်ႉယၢၼ်း ယူႇမိူင်းပွၼ် ယူႇမိူင်းသူႈ ယူႇမိူင်းပၼ်ႇၼႃႇ ၸိူဝ်းထူဝ်းမႃးႁႃၶႃႈၼၼ်ႉ ၸိူဝ်းသူၸဝ်ႈထူဝ်းမႃးသိုပ်ႇသၢႆၽူင်းမႃးၼၼ်ႉ ၵွပ်ႈပိူဝ်ႈသူၸဝ်ႈသိုပ်ႇမႃးၶႃႈၼႆႉ သဵင်ႈငိုၼ်းၼမ်ၼႃႇ။ သူၸဝ်ႈတူၺ်းဢဝ်ၼၼ်ႉလႄႈ တူၺ်းဢၼ်ၶႃႈတႅမ်ႈလူင်းၵွၼ်ႇၼႆႉ ဢၼ်ၼႆႉလႄႈ ပဵၼ်တူဝ်မီးငိုၼ်းၼမ်ၼႃႇ တူဝ်မီးငိုၼ်းၼမ် မၢႆၽူင်းၶႃႈ မၢႆၽူင်းၼႆႉ ႁႂ်ႈမီးၸိူင်ႉၼႆၶႃႈ။ ပေႃးဝႃႈမၢႆၽူင်းသူၸဝ်ႈမီးၸိူင်ႉၼႆတႄႉ မီးငိုၼ်းၼမ် ႁႃငိုၼ်းလႆႈၼမ် ပဵၼ်ၵူၼ်းႁႃငိုၼ်းလႅတ်း ပဵၼ်ၵူၼ်း ပေႃးလွင်ႈၽၢႆႇႁႃငိုၼ်းလႆႈၵျႃႉၼႃႇၼေႃႈ ႁႃငိုၼ်းလႆႈၼမ် ႁႃငိုၼ်းလႅတ်းၼႃႇ 878 ၼႆၶႃႈၼေႃႈ။ ဢၼ် 8 ၼႆႉပဵၼ်ထူင်ငိုၼ်းထူင်ၶမ်းၶႃႈ 8 ၼႆႉၼႃႇ 8 ၼႆႉပဵၼ်ထူင်ငိုၼ်းထူင်ၶမ်း။ ၵမ်းၼႆႉ 7 ၼႆႉ ႁၢမ်းပွင်ႇဝႃႈၵႆႉၼႆၶႃႈၼေႃႈ။ 7 ၼႆႉ လွင်ႈဝူၼ်ႉလွင်ႈၸဵၼ်းၸႃးၼႆႉၵေႃႈ ၵႆႉဝူၼ်ႉၵႆႉၸဵၼ်းၸႃးၼႃႇ လွင်ႈဝူၼ်ႉလွင်ႈၸဵၼ်းၸႃးၵေႃႈၵျႃႉ လွင်ႈတၢင်း ၵူၼ်းႁဝ်းၼႆႉ ပေႃးဢမ်ႇဝူၼ်ႉ ပေႃးဢမ်ႇၸဵၼ်းၸႃးတႄႉ မၼ်းၵေႃႈ လႃႈလီႈႁဵတ်းႁွတ်ႈၵႂႃႇၵေႃႈ မၼ်းဢမ်ႇလႆႈၶႃႈလူး။ တေႁဵတ်းသင်ၼႆၵေႃႈ လူဝ်ႇၸဵၼ်းၸႃးဝႆႉလူင်ႈၼႃႈ ၸဵၼ်းၸႃးဝႆႉဢွၼ်တၢင်း ဝူၼ်ႉဝႆႉဢွၼ်တၢင်း။ ပေႃးႁဝ်းဝူၼ်ႉလႆႈယဝ်ႉၼႆ ႁဝ်းၸင်ႇၵွႆႈႁဵတ်းၵမ်းလဵဝ်။ ၵူၺ်းၵႃႈ ပေႃးဝႃႈဝူၼ်ႉလႆႈယဝ်ႉၼႆ လူဝ်ႇႁဵတ်းၵမ်းလဵဝ်ၶႃႈ။ ပေႃးဢမ်ႇႁဵတ်းၵမ်းလဵဝ်ၵေႃႈ တေတူၵ်းလိုၼ်းပိူၼ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်ၶႂ်ႈမီးငိုၼ်းၼမ်ၼမ်ၼႆၵေႃႈ ၵႂႃႇသိုဝ်ႉ 878 ဢၼ်ၼႆႉတေပဵၼ်ၵူၼ်းမီးထီႉၼိုင်ႈ မီးငိုၼ်းၼမ်ထီႉၼိုင်ႈ လႆႈငိုၼ်းလီထီႉၼိုင်ႈ ႁႃငိုၼ်းလႅတ်းထီႉၼိုင်ႈ ပဵၼ်ၵူၼ်းမေႃႁႃငိုၼ်းၼႃႇ မေႃၵျၢမ်ႇမေႃပွင် မေႃၵျၢမ်ႇမေႃၶိုင် လွင်ႈၽၢႆႇႁႃငိုၼ်းၼႆႉ မၼ်းလႆႈထီႉၼိုင်ႈဢႃႈ။ ႁႃၵေႃႈႁႃၵျႃႉၼႃႇ ႁႃၵျႃႉတႄႉတႄႉ ၵူၼ်းဢၼ်မီး 878 ၼႆႉၶႃႈၼႃႇ။ 8 ၼႆႉ ပွင်ႇဝႃႈ သထေးၼႆၶႃႈ။ 8 ၼႆႉ ပွင်ႇဝႃႈ မၢၵ်ႈမီးၶႃႈ။ 7 ၼႆႉ ႁၢမ်းပွင်ႇဝႃႈ ၵႆႉၶႃႈ။ ၵူၺ်းၵႃႈ 7 ၼႆႉ ပေႃးမီးၼမ်တႄႉ ဢမ်ႇလီၶႃႈၼႃႇ။ ပေႃးမီးၼမ်တႄႉ ၼွၼ်းဢမ်ႇလပ်းဢိူဝ်ႈ 7 ၼႆႉ။ 7 ၼႆႉ မီးတူဝ်လဵဝ်ၵေႃႈပေႃးၼႃႇ။ ၼႃႇ 7 ၼႆႉ မီးတူဝ်လဵဝ်ၵေႃႈပေႃး။ ၼႂ်းပိူဝ်းထူဝ်းႁဝ်းၼၼ်ႉၼႃႇ ၼႂ်းမၢႆၽူင်းႁဝ်းၼၼ်ႉ 7 ၼႆႉ မီးတူဝ်လဵဝ်ၵေႃႈလႆႈဢႃႈ 7 ၼႆႉ။ ပေႃးမီးၼမ်ၼင် တေဢမ်ႇၼွၼ်းၶႃႈ၊ ႁဵတ်းၵၢၼ်တင်းဝၼ်းတင်းၶိုၼ်းၶႃႈ မၼ်းဢမ်ႇၼွၼ်း၊ ၼွၼ်းၵေႃႈ မၼ်းဢမ်ႇလပ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 7 ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ တူဝ် 8 တႄႉ မီးၼမ်ၵႃႈႁိုဝ်ၵေႃႈလႆႈၼႃႇ၊ တူဝ် 8 ၼႆႉ မီးၼမ်ၵေႃႈလႆႈ။ တူဝ် 8 တူဝ် 9 တူဝ် 6 တူဝ် 3 ၸိူဝ်းၼႆႉ ပဵၼ်တူဝ်ငိုၼ်းၶႃႈ၊ မီးၼမ်ၵေႃႈလႆႈ။ ၵမ်းၼႆႉ ႁဝ်းၶႃႈ လၢတ်ႈယဝ်ႉ လွင်ႈဝႃႈ ႁဝ်းၶႃႈလၢတ်ႈၼႄသူၸဝ်ႈဝႃႈ မၢႆၽူင်း ၼမ်ႇပၢတ်ႈၽူင်းၼႆႉ မီးငိုၼ်းၼမ်သေပိူၼ်ႈၼႆႉ 878 ၼႆႉ မီးငိုၼ်းၼမ်လိူဝ်ပိူၼ်ႈ။ ၼႂ်း 10 တူဝ်ၼႆႉ ႁႂ်ႈပႃးတူဝ်ငိုၼ်းၶႃႈ။ ၵမ်ႈၼမ် ပေႃႈမႄႈပီႈၼွင်ႉၶဝ်ၵေႃႈ သိုဝ်ႉၼႆႉ သူ ဢေႃႈ သၢႆၶဝ်ႈမႃးၶႃႈ ပေႃႈမႄႈပီႈၼွင်ႉႁဝ်း။ ပေႃးၽႂ်ၶႂ်ႈမီးငိုၼ်းၼမ်ၼမ်ၼႆၵေႃႈ ၸႂ်ႉမၢႆၽူင်း 878 ၶႃႈၼႃႈ။ ဢၼ်ၶူးႁဝ်းၶႃႈၼႆႉ သွၼ်ဝႃႈ မိူဝ်ႈၵိူတ်ႇမႃး ဢမ်ႇပဵၼ်သထေးၼႃႈ၊ မိူဝ်ႈၵိူတ်ႇမႃး ဢမ်ႇပဵၼ်သထေး။ ၵူၺ်းၵႃႈ ပေႃးၽႂ်ၸႂ်ႉမၢႆၽူင်း 878 ၼႆႉ ပဵၼ်သထေးၼႆၶႃႈၼႃႈ၊ ပဵၼ်သထေး။ ဢၼ်ၶူးႁဝ်းသွၼ်မႃး ပေႃးဝႃႈၸႂ်ႉႁဵတ်းႁႂ်ႈပဵၼ်သထေးၼႆႉ မီးယူႇသၢမ်ၵူႈ၊ မီးသၢမ်ၵူႈၶႃႈ။ ဢၼ်ၼၼ်ႉၵေႃႈမီး 878 ၼႂ်းၵူႈထီႉၼိုင်ႈ ပဵၼ်သထေး၊ 828 ဢၼ်ၼၼ်ႉၵေႃႈ ၵူႈထီႉသွင် ပဵၼ်သထေး၊ 5665 ၼႃႈ၊ 656 ၼႆၵေႃႈလႆႈ၊ ဢၼ်ၼၼ်ႉၵေႃႈ ပဵၼ်သထေးၶႃႈ။ မီးယူႇသၢမ်ၵူႈၼႆႉၶႃႈ တီႈၶူးႁဝ်းၶႃႈ ဢၼ်ႁဝ်းၶႃႈႁဵၼ်းႁေ လႆႈႁူႉလႆႈသွၼ် လႆႈမေႃမႃးႁေၵေႃႈ ဢၼ်ၶူးႁဝ်းသင်ႇမႃးၼၼ်ႉ ဝႃႈပေႃးၽႂ်ၸႂ်ႉၼမ်ႇပၢတ်ႈၽူင်း 878 828 656 ဢၼ်ၼႆႉၼႆႉ ပဵၼ်သထေးၼႆၶႃႈ။ မီးသၢမ်ၵူႈၼႆႉၼေႃႈ ပဵၼ်သထေး။ မိူဝ်ႈၼႆႉတႄႉ ၶႃႈၵေႃႈ ဢဝ်မႃးပၼ်သူၸဝ်ႈ ၵူႈထီႉၼိုင်ႈ ဢၼ်မီးငိုၼ်းၼမ်လိူဝ်ပိူၼ်ႈၼႆႉ 878 ၶႃႈ။ 878 ၼႆႉ မီးငိုၼ်းၼမ်လိူဝ်ပိူၼ်ႈ။ ၵူၺ်းၵႃႈ 969 ၼႆႉ ပဵၼ်ထီႉသွင်ၶႃႈ။ 969 ၼႆႉတႄႉ ပဵၼ်လႆႈငိုၼ်းလီၼႃႈ၊ လႆႈငိုၼ်းလီၵူႈဝၼ်း၊ လႆႈၵူႈဝၼ်း လႆႈၵူႈယၢမ်းၼႃႈ၊ လႆႈၵူႈၶိင်ႇ လႆႈယူႇတႃႇသေႇၶႃႈ ငိုၼ်းၼႆႉ။ ပေႃးဝႃႈမီး 969 ၼႆႉ ငိုၼ်းၼႆႉ လႆႈတိၵ်းတိၵ်းၼၼ်ႉၶႃႈၼႃႈၼေႃႈ။ ဢၼ်ၼႆႉပဵၼ် ၼႂ်းၼမ်ႇပၢတ်ႈၽူင်းၼႃႈ၊ ၼႂ်းမၢႆၽူင်း ၼႂ်းမၢႆၸၢၵ်ႈလၢတ်ႈၼႃႈ၊ မၢႆၸၢၵ်ႈလၢတ်ႈသူၸဝ်ႈၼႆႉ ပေႃးမၼ်းမီး 969 ပေႃးၼႆၵေႃႈ မၼ်းတေပဵၼ်ဢၼ်လႆႈငိုၼ်းတႃႇသေႇ၊ ငိုၼ်းၽၢတ်ႇမိုဝ်းၶႃႈ၊ ငိုၼ်းၶၢတ်ႇမိုဝ်း လႆႈငိုၼ်းတႃႇသေႇၼၼ်ႉၶႃႈၼေႃႈ။ လႆႈၵူႈဝၼ်း လႆႈၵူႈယၢမ်း လႆႈၵူႈၶိင်ႇၶႃႈ 969။ ၵမ်းၼႆႉသမ်ႉ ပူၼ်ႉသေ 969 သမ်ႉမႃး 636 ၼႆၶႃႈၼေႃႈ။ 636 636 ၵေႃႈ ဢၵျူဝ်းသမ်ႉ ဢၼ်လႆႈငိုၼ်းဝႆးၼႃႈ၊ လႆႈငိုၼ်းဝႆး၊ ႁဵတ်းသင်ၵေႃႈလႆႈဝႆးၼႃႈ၊ ပေႃးၶၢႆၵေႃႈၶၢတ်ႇဝႆးၼႃႈ ၼႃႈ၊ ပေႃးႁႃငိုၼ်းၼႆၵေႃႈလႆႈဝႆးၼႃႈ 636 ၼႆႉၼႃႈ။ ႁဝ်းမႃးတူၺ်း ၼွၵ်ႈသေဝႃႈ လႆႈငိုၼ်းလီယဝ်ႉ သမ်ႉမီးသင်ၽွင်ႈၼႆ ႁဝ်းတေမႃးလၢတ်ႈလွင်ႈ ၵူၼ်းၸႂ်ႉဝိူဝ်းၸိူဝ်းၼႆႉၵွၼ်ႇၼႃႈ၊ ၵူၼ်းၸႂ်ႉၼမ်ႇပၢတ်ႈၽူင်းၸိူဝ်းၼႆႉ။ ပေႃးၽႂ်ၸႂ်ႉ 878 ၼႆႉ ပဵၼ်ၵူၼ်းတႄႉၵူၼ်းဝႃႈ၊ ပဵၼ်ၵူၼ်းမီးဢိင်ႇၸရိသမႃႇထိလီ၊ ၽႂ်ႁၼ်ၵေႃႈၼပ်ႉထိုဝ်၊ ၽႂ်ႁၼ်ၵေႃႈပိူၼ်ႈယူႇသေႇ ပိူၼ်ႈၵူဝ်ယမ်၊ ၽႂ်ႁၼ်ၵေႃႈပိူၼ်ႈဝႃႈ ပေႃႈလဵင်ႉလူင် မႄႈလဵင်ႉလူင် ပီႈဢၢႆႈလူင် ပီႈၼၢင်းလူင် ဢမ်ႇၼၼ်ၵေႃႈ ပေႃႈလူင် မႄႈလူင်ၼႆ မိူၼ်ၸိူင်ႉၼၼ်ၶႃႈ။ ပေႃးဝႃႈ 878 ၼႆႉ ပဵၼ်ၽူႈၼမ်းပိူၼ်ႈ ပဵၼ်ပီႈဢၢႆႈလူင်ပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ပေႃႈလဵင်ႉပိူၼ်ႈၶႃႈ။ 878 ၼႆႉ ပေႃးၽႂ်ၸႂ်ႉၼႆၵေႃႈ ၽၢင်ႁၢင်ႈၵူၼ်းၼၼ်ႉ ပေႃးပိူၼ်ႈႁၼ်ၼႆၵေႃႈ တေပဵၼ်ၸိူင်ႉၼၼ် လီၼပ်ႉထိုဝ် လီယုမ်ႇယမ် ၼႆၶႃႈ။ ၵမ်းၼႆႉ 969 ၼႆႉ ၽၢင်ႁၢင်ႈပဵၼ်ၸိူင်ႉႁိုဝ်ၼႆ ပေႃးၸႂ်ႉမၢႆၽူင်းၸိူင်ႉၼႆၶႃႈ။ 969 ၼႆႉ ပဵၼ်ၵူၼ်းႁၢင်ႈလီၶႃႈ၊ ပဵၼ်ၵူၼ်းႁၢင်ႈလီ ပဵၼ်ၵူၼ်းလႅတ်းလႅတ်းသႅဝ်းသႅဝ်း ပဵၼ်ၵူၼ်းတီႈ ၵူၼ်းဢၼ် ပေႃးႁၼ်ယဝ်ႉၵေႃႈ လႅတ်းလႅတ်းသႅဝ်းသႅဝ်းဝႆႉ ၼေႃႈ၊ ပဵၼ်ၵူၼ်းလႅတ်းၵူၼ်းသႅဝ်းၼၼ်ႉၶႃႈ၊ လႅတ်းလႅတ်းသႅဝ်းသႅဝ်းၵေႃႈ ၼေႃႈ၊ ႁၢင်ႈႁၢင်ႈလီ သမ်ႉမေႃႁၢင်ႈၶိူင်ႈၶႃႈ။ ၶူဝ်းဢၼ်ယွၵ်းၵေႃႈ ၼုင်ႈၶႃႈ၊ ၼုင်ႈဢၼ်မႂ်ႇလႄႈလႄႈ 969 ၼႆႉ ၶူဝ်းၼႆႉ ၼုင်ႈၸႃႉဢၼ်ၵႃႈၵၢင်လႄႈလႄႈ ၸႃႉၵႃႈပေႃးၼႆႉ ဢမ်ႇသႂ်ႇ၊ သႂ်ႇၸႃႉၵႃႈလီလႄႈလႄႈ ၸႃႉၵႃႈယႂ်ႇလႄႈလႄႈ ပဵၼ်ၵူၼ်း တႅင်ႇတူဝ်ၶႅမ်ႉ ႁဵတ်းႁၢင်ႈၶႅမ်ႉၼႃႇ ပဵၼ်ၵူၼ်းမေႃႁၢင်ႈၶိူင်ႈ မေႃႁၢင်ႈၶိူင်ႈႁၢင်ႈၶူဝ်းၼၼ်ႉၵႃႈၼႃႇ ၵႂၢမ်းတႆးတေဝႃႈၸိူင်ႉၼၼ်ၼႃႇ။ 969 ၼႆႉၼႃႇ ပဵၼ်ၵူၼ်းမေႃႁၢင်ႈၶိူင်ႈ ပဵၼ်ၵူၼ်းမေႃႁဵတ်းႁၢင်ႈႁဵတ်းၽၢင် ၶႅမ်ႉလႅပ်ႈၼႆၵႃႈၼေႃႈ။ ၵမ်းၼႆႉ 636 ၼႆႉသမ်ႉ ပဵၼ်ၸိူင်ႉႁိုဝ်ၼႆၼႃႇ ပေႃးမႃးတူၺ်း 636 သမ်ႉ လႆႈဝႆးၼႃႇ ပဵၼ်ၵူၼ်းလႆႈဝႆး။ ပေႃးပဵၼ်သၢဝ်ၼႆၵေႃႈ လႆႈၽူဝ်ဝႆးၼႃႇ ပေႃးၶႂ်ႈလႆႈၽူဝ်ၼႆ ၸႂ်ႉ 636 ၼႆႉ လႆႈၵမ်းလဵဝ်ၶႃႈ။ ပေႃးၵူၼ်းၸၢႆးၶႂ်ႈလႆႈမေးၼႆၵေႃႈ လႆႈၵမ်းလဵဝ်ၶႃႈ 636 ၼႆႉ မၼ်းလႆႈဝႆးၼႃႇၶႃႈ။ ဢၼ်ပေႃးၺႃးၵၼ်ၵေႃႈ သမ်ႉပေႃးလႆႈၵၼ်ၼႃႇ ၼၼ်ႉၼႃႇ ၼႃႇ ပေႃးႁၼ်ၵၼ် သမ်ႉပေႃးလႆႈၵၼ်ၵမ်းလဵဝ် မၼ်းဝႆးၶႃႈ 636 ၼႆႉဝႆးၼႃႇ။ ပေႃးပဵၼ်သၢဝ်ၵေႇ ပေႃးၵႂႃႇသိုဝ်ႉပၼ်ၶဝ်ၼႆ လႆႈၽူဝ်ၵမ်းလဵဝ်ၼႃႇ လႆႈၺႃးၽူဝ်ၵမ်းလဵဝ် လႆႈၽူဝ်ၵမ်းလဵဝ်။ ပေႃးပဵၼ်ၵူၼ်းၸၢႆးၼႆၵေႃႈ လႆႈမေးၵမ်းလဵဝ် ႁႂ်ႈၼႃႇ မၼ်းပွင်ႇဝႃႈလႆႈဝႆးၶႃႈ။ ပေႃးၽၢႆႇၵၢၼ်ငိုၼ်းၵေႃႈလႆႈဝႆး ပေႃးၽၢႆႇတၢင်းႁၵ်ႉၵေႃႈလႆႈဝႆး ႁႂ်ႈၼႃႇၶႃႈ 636 ၼႆႉ။ ယဝ်ႉၵေႃႈ 636 ၼႆႉ တၢင်းႁၵ်ႉလီ ငိုၼ်းလီၼႃႇ ဢၵျူဝ်းဝႃႈၸိူင်ႉၼၼ်ၼႃႇ တၢင်းႁၵ်ႉၵေႃႈလီတႄႉတႄႉ ငိုၼ်းၵေႃႈလီတႄႉတႄႉၼႆၶႃႈ။ ၼႆႉပဵၼ်တူဝ်ၼပ်ႉ ဢၼ်ႁဝ်းၶႃႈမႃးတွၼ်ႈပၼ် ပေႃႈမႄႈပီႈၼွင်ႉႁဝ်း ၼႂ်းဝၼ်းမိူဝ်ႈၼႆႉ။ ပီႈၼွင်ႉႁဝ်းယူႇတၢင်းမိူင်းတႆးပုၼ်ႉ ပိူၼ်ႈၵေႃႈ ထူဝ်းရသပ်းမႃး သိုပ်ႇၽူင်းမႃး ပိူၼ်ႈဝႃႈ သဵင်ႈငိုၼ်းၼမ်ၼႃႇ ထူဝ်းမႃးႁႃလုင်းသြႃႇၼႆႉ ၵူၺ်းၵႃႈ ပေႃးဢမ်ႇထူဝ်းမႃးၵေႃႈ သမ်ႉၸႂ်သမ်ႉပႆႇမိူၼ်ၸႂ် ပေႃးဢမ်ႇပႆႇလႆႈလၢတ်ႈတေႃႇလုင်းသြႃႇၼႆႉ ပႆႇမိူၼ်ၸႂ်။ ႁဝ်းၶႂ်ႈႁႂ်ႈလုင်းသြႃႇလၢတ်ႈၼႄႁဝ်းဝႃႈ တူဝ်ၼပ်ႉၸိူဝ်းလႂ် ဢၼ်တေလႆႈငိုၼ်းၼမ်ၼႆဝႃႈ တီႈဢၼ်ပေႃႈမႄႈပီႈၼွင်ႉႁဝ်း တၢင်းမိူင်းတႆးယွၼ်းမႃး မိူဝ်ႈလဵဝ်ၵေႃႈ လႆႈမႃးလၢတ်ႈပၼ်ၼႃႇၼေႃႈ။ ပေႃးဝႃႈ ၼွၵ်ႈသေၼႆႉ လိူဝ်သေၼႆႉ မီးႁႃႉၼႆ မီးဢိူဝ်ႈ မီးၼမ်ၼႃႇ။ တူဝ်ဢၼ်မီးငိုၼ်းၼႆႉ မီးၼမ်ၼႃႇ။ 878 828 656 464 969 636 424 ၼႃႇ။ ၸိူဝ်းၼႆႉပဵၼ်တူဝ်မီးငိုၼ်းတင်းၼၼ်ႉၶႃႈ ၼႃႇ ပေႃႈမႄႈပီႈၼွင်ႉႁဝ်း။ မုၼ်ၸၢင်းၸဝ်ႈၶဝ်မႃး ၼႃႇ မုၼ်ၸၢင်းၸဝ်ႈၶဝ်မႃး ၵမ်းၼႆႉႁဝ်းၵေႃႈ တေၵႂႃႇဢုပ်ႇမုၼ်ၸၢင်းၶဝ်ၵွၼ်ႇ။ ႁဝ်းၶႃႈယွၼ်းလိုဝ်ႈၵၼ်ၼႆၵွၼ်ႇၼႃႇ ပေႃႈမႄႈပီႈၼွင်ႉၶဝ် ၵေႃႈၶႂ်ႈထၢမ်မႃးၵေႃႈ ၵမ်းႁူပ်ႉၵၼ်ထႅင်ႈၼေႃႈ။ မိူဝ်ႈလဵဝ်လႆႈၶႅၵ်ႇမႃးၶႃႈ မုၼ်ၸဝ်ႈမုၼ်ၸၢင်းမႃး ပိူၼ်ႈ မုၼ်ၸဝ်ႈမုၼ်ၸၢင်းမႃးၵေႃႈ ၵႂႃႇလၢတ်ႈတေႃႇမုၼ်ၸၢင်းသေၵမ်းၼေႃႈ။ မိူဝ်ႈလဵဝ်ၼႆႉၵေႃႈ ယွၼ်းမႂ်ႇသုင် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းႁဝ်းၶဝ် တႆးၵေႃႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၶႃႈသြႃႇမိူင်းလီ ၵဵင်းမႆႇၶႃႈ။ မႂ်ႇသုင်ၶႃႈ။